မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 12 လိူၼ်ထူၼ်ႈ 4 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇငၢဝ်းလွင်ႈယႂ်ႇ ၵဵဝ်ႇၵပ်းလူၺ်ႈလွင်ႈ ၽေးသၽႃႇဝ မႃးပွင်ႇလႅင်းပၼ်ပီႈၼွင်ႉႁဝ်းၼႆဢေႃႈ။ မီးၶၢဝ်ႇငၢဝ်းဢွၵ်ႇမႃးဝႃႈ လူမ်းလႅင်ႉလူင်တေၶဝ်ႈ တေမီးၾူၼ်လူင် လူမ်းလူင် မၢၵ်ႇႁဵပ်းတူၵ်းလႄႈ ၾႃႉၽႃႇ ၸိူဝ်းၼႆႉၼႆၶႃႈ။ မိူဝ်ႈဝၼ်းထီႉ 12 လိူၼ်ထူၼ်ႈ 4 ပီ 2026 ၼႂ်းဝၼ်းမိူဝ်ႈၼႆႉ ၵမ်းလဵဝ်ၶႃႈၼေႃႈ ယူႇတီႈႁွင်ႈၵၢၼ်ၾၢႆႇၾိင်ႈၾႃႉရႃႇသီႇ လႆႈဢွၵ်ႇမႃး ပိုၼ်ၽၢဝ်ႇသၢႆငၢႆငဝ်းလၢႆးၾိင်ႈၾႃႉရႃႇသီႇ တႃႇၶၢဝ်းတၢင်း 24 ၸူဝ်ႈမူင်းတၢင်းၼႃႈၶႃႈၼေႃႈဝႃႈ တီႈၼႂ်းမိူင်းထႆးပွတ်းတွၼ်ႈၼိူဝ်ၼႆႉ တေမီးၾိင်ႈၾႃႉႁွၼ်ႉမႆႈ မၢင်ပိုၼ်ႉတီႈၵေႃႈ ႁွၼ်ႉမႆႈႁႅင်း ႁဵတ်းၸိူင်ႉၼႆၵေႃႈ ပိူၼ်ႈၼၼ်ႉလႄႈ ယွၼ်းႁႂ်ႈပီႈၼွင်ႉၵူၼ်းဝၢၼ်ႈၵူၼ်းမိူင်း ဝႆႉၼၵ်းၼိူဝ်လွင်ႈပၢႆးယူႇလီ ယွၼ်ႉၵွပ်ႈပိူဝ်ႈဝႃႈ ၾိင်ႈၾႃႉရႃႇသီႇၼႆႉ မၼ်းႁွၼ်ႉမႆႈႁႅင်းသေၵေႃႈ မၼ်းၸၢင်ႈတိူဝ်ႉၶိူၵ်ႈတေႃႇတူဝ်ၶိင်းႁဝ်းၼၼ်ႉၶႃႈၼႃႇၼေႃႈ။ ႁႂ်ႈၶတ်းၸႂ်ငိူင်ႉလွင်ႈႁဵတ်းၵၢၼ်တၢၵ်ႇလႅတ်ႇၶၢဝ်းတၢင်းႁိုင် ဢမ်ႇၼၼ်ၵေႃႈ လွင်ႈတူင်ႉၼိုင်တီႈၼႂ်းၵၢင်ပၢင်ႇ ဢၼ်ဢမ်ႇၸႂ်ႈတီႈၼႂ်းႁူမ်ႈ ၶၢဝ်းယၢမ်းႁိုင်ႁိုင်ဝႃႈသင်ဝႃႈ ၸိူဝ်းၼႆႉၼႆဢေႃႈ။ တွၼ်ႈတႃႇမိူင်းထႆးပွတ်းတွၼ်ႈတႂ်ႈၶႃႈ ၵေႃႈတေမီးလွင်ႈႁွၼ်ႉမႆႈၶႃႈၼႃႇ ၽွင်းၵၢင်ၶိုၼ်း ယဝ်ႉၵေႃႈမီးတိုဝ်ႉတၢင်းၾူၼ်တူၵ်းပႃး မၢင်တီႈမၢင်တွၼ်ႈ ၵွပ်ႈပိူဝ်ႈၼၼ်လႄႈ ယွၼ်းႁႂ်ႈပီႈၼွင်ႉၵူၼ်းမိူင်းၾၢင်ႉသတိ လွင်ႈၽေးၾူၼ်တူၵ်းၼေႃႈ လူမ်းႁႅင်း လႆႈၸိူဝ်းၼႆႉၼႆၶႃႈဢေႃႈ။ ပေႃးယဝ်ႉၵေႃႈ ပေႃးဝႃႈႁွတ်ႈထိုင်မႃးဝၼ်းထီႉ 16 တေႃႇထိုင်ဝၼ်းထီႉ 18 လိူၼ်ထူၼ်ႈ 4 ပီ 2026 ၼႆႉၶႃႈ တီႈမိူင်းထႆးပွတ်းတွၼ်ႈၼိူဝ်ၼႆႉ တေမီးလူမ်းလႅင်ႉလူင်ၶဝ်ႈၶႃႈၼႃႇ။ ၾၢင်ႁၢင်ႈမၼ်းၼႆႉတႄႉၵေႃႈၼႆႉ တေမီးၾူၼ်လူင် လူမ်းလူင် မၢၵ်ႇႁဵပ်းတူၵ်း ႁူမ်ႈပႃးထိုင်ၾႃႉၽႃႇလႆႈၸိူဝ်းၼႆႉ မၢင်တီႈမၢင်တွၼ်ႈၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇမတိၶျူၼ်းဢွၵ်ႇဝႆႉၶႃႈ။ ဢၼ်ၼႂ်းဝၼ်းထီႉ 16 ထိုင် 18 ၼႆႉၶႃႈၼႃႇ ၵေႃႈၶႂ်ႈယွၼ်းပွင်ႇလႅင်းပၼ် ႁႂ်ႈပီႈၼွင်ႉႁဝ်းၶႃႈ ၾၢင်ႉတိူၼ်ၶႃႈၼေႃႈ။ ဢမ်ႇဝႃႈတေယူႇဝႆႉတီႈမိူင်းထႆးႁႃႉ မိူင်းတႆးၵေႃႈယဝ်ႉ ႁဵတ်းၸိူင်ႉၼႆၶႃႈၼႃႇ။ ႁဵတ်းသင်လႄႈဝႃႈၸိူင်ႉၼႆၼႆ လူမ်းလႅင်ႉလူင်ၶဝ်ႈၼေႃႈ ၾူၼ်လူင် လူမ်းလူင် မၢၵ်ႇႁဵပ်းတူၵ်းဝႃႈသင်ဝႃႈ ႁဵတ်းၸိူင်ႉၼႆၼႆ မၼ်းလီၾၢင်ႉၼႆတႄႉ မိူဝ်ႈၽွင်းပီ 2024 တီႈပူၼ်ႉမႃးၼေႃႈ ၶၢဝ်ႇသၢႆမွၵ်ႇႁွမ်ၵေႃႈ တူဝ်ထူပ်းၶႃႈ လႅပ်ႈပဵၼ်ဝၼ်းထီႉ 16 လိူၼ်ထူၼ်ႈ 4 ၶႃႈၼႃႇ။ ၼၼ်ႉၵေႃႈပဵၼ်ၽွင်းမိူဝ်ႈတိုၵ်ႉႁေႃႈလူတ်ႉဝႆႉယူႇတီႈၼႂ်းၵႄႈပႃႇထိူၼ်ႇ ၵႄႈလွႆဝႃႈသင်ဝႃႈ ႁဵတ်းၸိူင်ႉၼႆၶႃႈ။ မိူဝ်ႈၽွင်းၼင်ႇၼၼ်ၼႆႉၶႃႈၼေႃႈ လူမ်းလူင်မႃး မိူဝ်ႈတႄႇၼႆႉပဵၼ်လူမ်း ပေႃးဝႃႈလူမ်းမႃးၵေႃႈ ၾူၼ်မႃးၶႃႈ ပေႃးဝႃႈၾူၼ်မႃးၵေႃႈ မၢၵ်ႇႁဵပ်းလူင် မဵတ်းယႂ်ႇမဵတ်းလူင် တူၵ်းၽတ်ႉပၼ်ၼၼ်ႉ ဢူဝ်းႁူဝ်း ပေႇၸႂ်ပေႇၶေႃးၶႃႈၼႃႇ မၼ်းႁႅင်းတႄႉၼႆၶႃႈၼေႃႈ။ ဝၼ်းၼၼ်ႉၼႆႉ သိုဝ်ႉမႃးၽႃႈႁူမ်ႇႁႂ်ႈၼႆႉၼေႃႈ သႂ်ႇဝႆႉတီႈၼႂ်းလူတ်ႉၼႆႉ လႆႈဢဝ်ၽႃႈႁူမ်ႇၼႆႉမႃးယႃႉႁႂ်ႈၵေႃႈႁူမ်ႇၶႃႈၼႃႇ ပေႃးဢမ်ႇၼၼ်ၵေႃႈ မၢၼ်ႇမၼ်းတႅၵ်ႇႁႂ်ႈၼႆႉ မၢၵ်ႇႁဵပ်းၼႆႉ ႁႅင်းၼႃႇဢႃးလႃးႁႂ်ႈၼႆၶႃႈၼေႃႈ။ ၵမ်းၼၼ်ႉလႄႈ ၶႂ်ႈယွၼ်းႁႂ်ႈပီႈၼွင်ႉၶႃႈၶဝ် သတိၵၼ်ၶႃႈၼႃႇ ဝၼ်းထီႉ 16 ထိုင် 18 ၼႆႉ။ ၵမ်းၼႆႉ ႁဝ်းၶႃႈမႃးထွမ်ႇမႃးလဵပ်ႈႁဵၼ်းတူၺ်းၶႃႈ ႁဝ်းၶႃႈသမ်ႉ တေႁိုဝ်လႃႇၼႆၼႆၶႃႈၼေႃႈ။ မိူဝ်ႈၵူႈပွၵ်ႈၼႆႉ ပေႃးၶႃႈႁၼ်ၶၢဝ်ႇငၢဝ်းၸိူင်ႉၼႆ ၶႃႈၵေႃႈဢမ်ႇပေႃးလႆႈသူၼ်ၸႂ်ၶႃႈၶႃႈၼႃႇ ဢၼ်ၼၼ်ႉၼႆႉ လၢတ်ႈသိုဝ်ႈသိုဝ်ႈၼေႃႈ။ ၵူၺ်းဝႃႈ ဝၢႆးလင်သေ တူဝ်ထူပ်းမႃးတႄႉၵေႃႈ ဢမ်ႇႁတ်းဝႆႉမဝ်ယဝ်ႉၼႆၶႃႈၼေႃႈ။ ၶေႃႈထီႉၼိုင်ႈၶႃႈ ႁႂ်ႈႁဝ်းၶႃႈတိတ်းတၢမ်းထွမ်ႇၶၢဝ်ႇငၢဝ်း ႁွင်ႈၵၢၼ်လူင်ၾၢႆႇၾိင်ႈၾႃႉရႃႇသီႇယူႇတႃႇသေႇၶႃႈ။ မိူဝ်ႈလဵဝ်ႁဝ်းၶႃႈႁူႉယဝ်ႉၼေႃႈ ဝၼ်းထီႉ 16 တေႃႇထိုင် 18 ၵမ်းၼၼ်ႉလႄႈ မိူဝ်ႈဝႃႈပီႈၼွင်ႉႁဝ်းၶႃႈ တေဢွၵ်ႇၶၢဝ်းတၢင်းလုၵ်ႉတီႈဝဵင်းၼိုင်ႈ ၵႂႃႇထႅင်ႈတီႈဝဵင်းၼိုင်ႈၼႆ ႁႂ်ႈလႆႈထတ်းတူၺ်းၶႃႈၼေႃႈဝႃႈ ဝၼ်းၼၼ်ႉဝၼ်းၼႆႉ ၸွင်ႇတေမီးတိုဝ်ႉတၢင်းၾူၼ်တူၵ်းလူမ်းႁႅင်းႁႃႉ လႆႈၸိူဝ်းၼႆႉၼႆဢေႃႈ။ ၵမ်းၼႆႉ ၶေႃႈထီႉသွင်ၶႃႈ ၵူတ်ႇထတ်းတူၺ်းလွင်ႈၵႅၼ်ႇၶႅင်ႁႅင်းၵိုမ်း ႁိူၼ်းယေးႁဝ်း ပေႃးယဝ်ႉၵေႃႈ ႁိမ်းႁိူၼ်းႁဝ်းၶႃႈၼၼ်ႉ ၸွင်ႇမၼ်းမီး တူၼ်ႈမႆႉယႂ်ႇ တူၼ်ႈမႆႉလူင် သဝ်ၾႆး တီႈဢၼ်မၼ်းဢမ်ႇပေႃးၵႅၼ်ႇၶႅင်ႁႅင်းၵိုမ်း လႄႈၸိူဝ်းၼႆႉ။ လိူဝ်သေၼၼ်ႉၵေႃႈ ၵူတ်ႇထတ်းတူၺ်းပႃး လင်ၶႃးႁိူၼ်းႁဝ်း ၽႃႁိူၼ်းႁဝ်း ၽၵ်းတူႁိူၼ်း ၽၵ်းတူႁူးလႅင်း လႄႈၸိူဝ်းၼႆႉၶႃႈၼေႃႈ ဝႃႈၸွင်ႇမၼ်းၵႅၼ်ႇၶႅင်ႁႅင်းၵိုမ်းႁိုဝ်။ သင်ၸိူဝ်ႉၼင်ႇဝႃႈ ႁူပ်ႉထူပ်းႁၼ်မၼ်းလႅပ်ႈပေႃးၵႅၼ်ႇၶႅင်ႁႅင်းၵိုမ်းၼႆၵေႃႈ ႁႂ်ႈလႆႈၶိပ်ႈၼႅတ်ႈမႄး ႁႂ်ႈမၼ်းၵႅၼ်ႇၶႅင်သေၼႆၶႃႈၼေႃႈ။ ၵေႃႈမီးၶၢဝ်းယၢမ်းယူႇၼႃႇ မိူဝ်ႈၼႆႉၵေႃႈ တိုၵ်ႉပဵၼ်ဝၼ်းထီႉ 12 ၵူၺ်းၼႆၼေႃႈ။ ၵမ်းၼႆႉ မႃးထႅင်ႈၶေႃႈထီႉသၢမ်ၶႃႈ ႁႂ်ႈငိူင်ႉလွင်ႈယူႇၵၢင်ပၢင်ၶႃႈ။ မိူဝ်ႈၽွင်းတီႈၾူၼ်လူင်လူမ်းလူင် ၾႃႉသႅၼ်ႇၾႃႉႁွင်ႉယူႇၼၼ်ႉ ၶတ်းၸႂ်လႅၼ်ႈၶဝ်ႈႁိူၼ်းၶႃႈၼေႃႈ။ ယႃႇပေယူႇၵၢင်ပၢင်ႇ ယႃႇပေယူႇတႂ်ႈတူၼ်ႈမႆႉယႂ်ႇ ယႃႇပေယူႇႁိမ်းၸမ်ပၢႆႉၸွင်ႇယႃႇ ၶူဝ်းသၼႃး ပိုၼ်ႉတီႈၵေႃႇသၢင်ႈ ဝႃႈသင်ဝႃႈၸိူင်ႉၼႆဢႃႇၼႃႇ။ ဢၼ်ပိုၼ်ႉတီႈၵေႃႇသၢင်ႈ ဝႃႈပၢႆႉၸွင်ႇယႃႇ ၶူဝ်းသၼႃးၼႆႉၵေႃႈ မိူဝ်ႈပူၼ်ႉမႃးဢမ်ႇႁိုင်သင်ၼႆၶႃႈၼေႃႈ လႆႈႁၼ်လူတ်ႉၶိူင်ႈၼႆႉ တိုၵ်ႉႁေႃႈၵႂႃႇယူႇၶႃႈၼႃႇ။ ၵူၺ်းၵႃႈ မၼ်းမီးပၢႆႉၸွင်ႇယႃႇၼႆႉ ပဵၼ်မၼ်းပိဝ်ၽတ်ႉတူၵ်းလူင်းမႃး ၽတ်ႉႁၢႆၼႆ ဢလူဝ်ႇ လီၵူဝ်ၼႃႇၼႆၶႃႈၼေႃႈ။ ၵမ်းၼႆႉ ၶေႃႈထီႉသီႇၶႃႈ ႁႂ်ႈလႆႈသတိလွင်ႈၽေးၾႆးၾႃႉၶႃႈ။ သင်ၸိူဝ်ႉၼင်ႇဝႃႈ ယူႇဝႆႉတီႈၼႂ်းႁေႃၼႂ်းႁိူၼ်းၼေႃႈ မိူဝ်ႈၽွင်းတီႈၾူၼ်လူင်လူမ်းလူင်မႃးယူႇ ပေႃးၼၼ်ၼႆၸိုင်ၼႆ ႁႂ်ႈပီႈၼွင်ႉႁဝ်းၶႃႈ ထွတ်ႇပၢၵ်ႉၾႆးၶႃႈၼႃႇ။ ၶိူင်ႈၸႂ်ႉၾႆးၾႃႉၵူႈမဵဝ်းၶႃႈ ဢမ်ႇဝႃႈတေပဵၼ်ထီႇဝီႇဝႃႈ တူႈယဵၼ်ဝႃႈ ၽတ်ႉလူမ်းဝႃႈ သင်ဝႃႈၸိူင်ႉၼႆၶႃႈဢေႃႈ။ ပိူဝ်ႈတႃႇႁႄႉၵင်ႈၼင်ႇႁိုဝ်မၼ်းတေဢမ်ႇၵွႆ ႁႄႉၼႆ ပေႃးဝႃႈ ဢၼ်မၼ်းပဵၼ်ၾူၼ်လူင်လူမ်းလူင်မႃး ဢမ်ႇၸႂ်ႈဢႃႈ ၾႆးၾႃႉၼႆႉ မၼ်းတေလပ်းမွတ်ႇ လပ်းမွတ်ႇ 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 ႁဵတ်းၼႆဢႃႈ။ ၵမ်းၼႆႉ ပေႃးဝႃႈႁဝ်းဢမ်ႇထွတ်ႇသၢႆမၼ်း ပေႃးဝႃႈၼႆၸိုင်ၼႆႉ မၼ်းတေႁဵတ်းႁႂ်ႈမၼ်းၶျွတ်ႉ ႁႂ်ႈၵေႃႈ ၶိူင်ႈႁဝ်းၼႆႉ မၼ်းၸၢင်ႈၵွႆလႆႈၼႆၼေႃႈ။ လိူဝ်သေၼၼ်ႉၵေႃႈ ႁႂ်ႈလႆႈသတိပႃး လွင်ႈၽေးၾႆးဝႃႈသင်ဝႃႈ ၸိူဝ်းၼႆႉ ႁဵတ်းၼႆၼၼ်ႉၼႃႇ။ ပေႃးမႃးတူၺ်းၶေႃႈထီႉသီႇၼႆႉၼႃႇ မိူဝ်ႈပွၵ်ႈၼိုင်ႈၶႃႈၵေႃႈ ယၢမ်ႈမီးတူဝ်ထူပ်း မိူဝ်ႈၼၼ်ႉၵေႃႈ ပဵၼ်ၽွင်းလိူၼ်ထီႉသၢမ် မိူဝ်ႈၼၼ်ႉၼႆႉ ဢလူဝ်း ႁႅင်းပႄႇၸႂ်ပႄႇၶေႃး ၵူၺ်းၵႃႈ လိုမ်းၶေႃႈထီႉသီႇၼႆႉ ၼၼ်ႉၼႃႇဝႃႈ ၼႆၵေႃႈ လမ်ႇလွင်ႈတႄႉတႄႉၼႆႉၶႃႈၼေႃႈ ႁဝ်းၶႃႈလူဝ်ႇလႆႈထွၼ်ပႅတ်ႈသၢႆပၢၵ်ႉၾႆးၸိူဝ်းပုၼ်ႉ။ ၵမ်းၼႆႉ မႃးထႅင်ႈၶေႃႈထီႉႁႃႈၶႃႈ ႁႂ်ႈႁဝ်းၶႃႈသတိ မိူဝ်ႈၽွင်းတေဢွၵ်ႇၶၢဝ်းတၢင်းၶႃႈၼေႃႈ။ မိူဝ်ႈၽွင်းတီႈႁဝ်းၶႃႈဢွၵ်ႇၶၢဝ်းတၢင်း လုၵ်ႉတီႈဝဵင်းၼိုင်ႈၵႂႃႇတီႈဝဵင်းၼိုင်ႈၼၼ်ႉၼႆႉၼေႃႈ ႁႂ်ႈႁဝ်းၶႃႈတိတ်းတၢမ်းတူၺ်းၶၢဝ်ႇငၢဝ်းယူႇတႃႇသေႇ။ သင်ၸိူဝ်ႉၼင်ႇဝႃႈ ႁဝ်းၶႃႈမီးဝႆႉဢဝ်ၵၢင်တၢင်း ဢမ်ႇၸၢင်ႈႁိုဝ်ဢဝ်ၼႆၵေႃႈ ႁႂ်ႈလႆႈသတိဝီႇရိယၼမ်ၼမ် ယႃႇပေပေႃးႁေႃႈဝႆးဝႃႈသင်ဝႃႈၸိူင်ႉၼႆၼေႃႈ။ ပေႃးယဝ်ႉၵေႃႈ ၶတ်းၸႂ်ငိူင်ႉသဵၼ်ႈတၢင်းတီႈဢၼ်ၼမ်ႉမၼ်းၵႆႉထူမ်ႈဝႃႈ ဢမ်ႇၼၼ်ၵေႃႈ မီးဝႆႉတူၼ်ႈမႆႉယႂ်ႇႁိမ်းတၢင်းလႄႈၸိူင်ႉၼႆၼေႃႈ။ ႁဵတ်းသင်လႄႈဝႃႈၸိူင်ႉၼႆ မၢင်ပွၵ်ႈ ပေႃးဝႃႈၾူၼ်လူင်လူမ်းလူင်ႁႅင်းၼႃႇ တူၼ်ႈမႆႉၼႆႉ မၼ်းလူမ်ႉတဵင်တၢင်းႁဵတ်းၼႆၼေႃႈ။ ပေႃးမၼ်းလူမ်ႉတဵင်တၢင်း ယူႇယူႇၶႅၼ်းယူႇၶႃႈၼႃႇ လူမ်ႉတဵင်ႁႂ်ႈၵႃး မိူဝ်ႈၽွင်းတိုၵ်ႉႁေႃႈမႃးလႄႈၸိူင်ႉၼႆ ၼႆလီၵူဝ်ယဝ်ႉ။ ၵမ်းၼႆႉ ၶေႃႈထီႉႁူၵ်းၶႃႈ ယႃႇပေၸႂ်ႉၾူၼ်းမိုဝ်းထိုဝ် မိူဝ်ႈၽွင်းတီႈၾူၼ်လူင်လူမ်းလူင်တူၵ်းမႃးၶႃႈ။ ႁဵတ်းသင်လႄႈဝႃႈၸိူင်ႉၼၼ်ၼႆ မၼ်းတေၸၢင်ႈႁဵတ်းႁႂ်ႈၸၢၼ်ၾႆးၾႃႉသေ ၵေႃႈႁဵတ်းႁႂ်ႈၾႃႉၽႃႇလႆႈၶႃႈ။ လႄႈႁႂ်ႈငိူင်ႉလွင်ႈၸႂ်ႉတိုဝ်းဢၼ်ၾူၼ်း မိူၼ်ၸိူင်ႉဢၼ်မီးသၢႆဝႃႈသင်ဝႃႈၸိူင်ႉၼႆၵေႃႈမိူၼ်ၵၼ်။ ၼႆႉတႄႉၵေႃႈ ၶႂ်ႈမီးတီႈပွင်ႇၵႂၢမ်းဝႆႉဝႃႈ ဢမ်ႇဝႃႈပီႈၼွင်ႉၶႃႈတေၸႂ်ႉၾူၼ်းမိုဝ်းထိုဝ်ႁႃႉ ၾူၼ်းဢၼ်ၸႂ်ႉသၢႆၼႆႉၼေႃႈ ဢမ်ႇၼၼ်ၵေႃႈ တီႈႁွင်ႉဝႃႈၾူၼ်းႁိူၼ်း မိူဝ်ႈၵူႈပွၵ်ႈၼႆႉ ပိူၼ်ႈလဵၵ်ႉၵၼ်ၸႂ်ႉၶႃႈၼႃႇ ၾူၼ်းႁိူၼ်း ပၢၼ်မိူဝ်ႈလဵဝ်တႄႉ ပိူၼ်ႈဢမ်ႇပေႃးၸႂ်ႉၵၼ်ၼေႃႈၶႃႈယဝ်ႉၼေႃႈ။ တင်းပွတ်းတွၼ်ႈပီႈၼွင်ႉၶႃႈယူႇၼၼ်ႉ ၸွင်ႇယင်းတိုၵ်ႉၸႂ်ႉၵၼ်ယူႇၶႃႈ။ မႃးထႅင်ႈၶေႃႈထီႉၸဵတ်းၶႃႈ လုမ်းလႃးတူၺ်းထိုင်ပၢႆးယူႇလီတူဝ်ၸဝ်ႈၵဝ်ႇလႄႈ ၵူၼ်းၼႂ်းႁေႃၼႂ်းႁိူၼ်းႁဝ်းၼႆဢေႃႈ။ ၵၢၼ်လုမ်းလႃးတူၺ်းထိုင်ပၢႆးယူႇလီ ႁႂ်ႈၵႅၼ်ႇၶႅင်ႁႅင်းၵိုမ်းယူႇၼႆႉၵေႃႈ ပဵၼ်လွင်ႈတီႈလီၶႃႈဢေႃႈ။ ပေႃးဝႃႈႁႅင်းၵမ်ႉထၢၼ်ႈတူဝ်ႁဝ်းၶႃႈလီ ႁဝ်းၶႃႈၵေႃႈတေဢမ်ႇပဵၼ်ၼၼ်ႉပဵၼ်ၼႆႉလႆႈငၢႆႈ မိူဝ်ႈၽွင်းတီႈၾိင်ႈၾႃႉလႅၵ်ႈလၢႆႈၸိူင်ႉၼႆၶႃႈ။ ၵူၼ်းတီႈဢၼ်ပၢႆးယူႇလီဢမ်ႇပေႃးၶႅမ်ႉၼႆ ပေႃးၾိင်ႈၾႃႉလႅၵ်ႈလၢႆႈၵေႃႈတေဢမ်ႇယူႇလီ ပဵၼ်ၼၼ်ႉပဵၼ်ၼႆႉ ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ လွင်ႈႁၢင်ႈႁႅၼ်းႁပ်ႉမိုဝ်း ၽေးလူမ်းလႅင်ႉလူင်ၼၼ်ႉ မၼ်းဢမ်ႇၸႂ်ႈလွင်ႈယၢပ်ႇဢီႈသင်ၼႆၶႃႈၼေႃႈ။ ၵူၺ်းၵႃႈဝႃႈ ဢၼ်လမ်ႇလွင်ႈမၼ်းၼႆႉ ႁဝ်းလူဝ်ႇလႆႈဝႆႉၼၵ်းပၵ်းၸႂ် ႁႅဝ်ၵေႃႈ သႂ်ႇၸႂ်ႁဵတ်းၸွမ်းၼင်ႇၶေႃႈၼႄႉၼမ်း တၢင်းၾၢႆႇၽူႈလူင်ႉလႅၼ်ႇၶဝ်ၼႄႉၼမ်းၵႃႈၼၼ်ႉၵူၺ်း ပိူဝ်ႈတႃႇၸွႆႈလူတ်းယွမ်းလႆႈ လွင်ႈလူႉယႂ်ႇသုမ်းလူင်လႄႈ လွင်ႈဢၼ်ၸၢင်ႈပဵၼ်ၽေးတေႃႇတူဝ်ၸဝ်ႈၵဝ်ႇလႄႈ ၵူၼ်းၼႂ်းၼႃႈႁေႃတေႃႇႁိူၼ်းၼႆၼၼ်ႉယဝ်ႉၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပဵၼ်မႃးတီႈႁွင်ႈၵၢၼ်ပၢႆးယူႇလီ တီႈၼႂ်းမိူင်းထႆး တႅမ်ႈတၢင်ႇဝႆႉၼႆၶႃႈဢေႃႈ။ ပိုၼ်ႉတီႈဢၼ်ပီႈၼွင်ႉၶႃႈယူႇၶႃႈလူး ပဵၼ်ႁိုဝ်ၽွင်ႈၶႃႈ။ မိူဝ်ႈလဵဝ်ၼႆႉ ၽေးသၽႃႇဝၼႆႉၵေႃႈ ဝႆႉမၢဝ်ႇမၢင်ႇလႄႈၶႃႈၼေႃႈ။ ၵူၺ်းၼႃႇ ႁဝ်းထွမ်ႇၸိူင်ႉၼႆ ႁႂ်ႈႁဝ်းၵူဝ်ၼႃႇၼႆၵေႃႈ ဢမ်ႇၸႂ်ႈၸိူင်ႉၼၼ်ၵေႃႈၶႃႈၼေႃႈ။ ႁႂ်ႈႁူႉဝႆႉ ႁႂ်ႈၵေႃႈ ႁႂ်ႈၾၢင်ႉဝႆႉၵူၺ်း။ ၵၢၼ်တီႈႁဝ်းၶႃႈၾၢင်ႉၼႆႉ ပေႃးဝႃႈမၼ်းပဵၼ်မႃးၼႆ ႁဝ်းၶႃႈၵေႃႈတေၸၢင်ႈ တူဝ်တၼ်းႁပ်ႉမိုဝ်းလႆႈၶႃႈၼေႃႈ။ ပေႃးဝႃႈမၼ်းပဵၼ်မႃးၼႆ ႁဝ်းႁၢင်ႈႁႅၼ်းဝႆႉ မၼ်းၵေႃႈဢမ်ႇၽိတ်းသင်ၶႃႈလူးၼေႃႈ ပီႈၼွင်ႉႁဝ်း ၸွင်ႇဝႃႈၼၼ်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။